ၼင်ႈယူႇလၢႆလၢႆၵေႃႈ ဢမ်ႇၸၢင်ႈႁဵတ်းဢီႈ။ ဢသၢၵ်ႈၵေႃႈ ယႂ်ႇမႃး ၵူႈမိုဝ်ႉၵူႈဝၼ်း မၼ်းပေႃးတေထဝ်ႈလၢႆလၢႆ ဢမ်ႇပႆႇလႆႈၼွၼ်းၵျွင်းၼႆႉ။ တေဝႃႈ ၵႂႃႇၼွၼ်းၵျွင်း ၵမ်းပၼ်သိၼ်ပၼ်ၽွၼ်း လုၵ်ႈဢွၼ်ႇၵေႃႈ ပႆႇမေႃ၊ ၵမ်းၼပ်ႉမၢၵ်ႇၵေႃႈ ပႆႇမေႃ။ မိူဝ်ႈၼႆႉၵေႃႈ ယူႇလၢႆဝႆႉ ပႆၽိုၵ်းၼမ်ႉမၢၵ်ႇဝႆႉၵႃႈ။ ႁိူၼ်းႁဝ်းၵေႃႈ မီးမၢၵ်ႇ။ ဢဝ်ၸူမ်းၸူမ်းႁေတၢင်းၵႃႈ။ မၢၵ်ႇတီး မၢၵ်ႇၽွတ်ႉ မၢၵ်ႇဝၢဝ်း မၢၵ်ႇၽႃႈ မၢၵ်ႇဢိုၼ်ႈ မၢၵ်ႇဝူဝ်း မၢၵ်ႇၵႅင်း မၢၵ်ႇဢူဝ်း မၢၵ်ႇၸွၵ်း မၢၵ်ႇဝၢၼ် မၢၵ်ႇပၵ်း မၢၵ်ႇၶိူဝ် မၢၵ်ႇမဝ်ႈ မၢၵ်ႇၶွၵ်း မၢၵ်ႇမိူၵ်ႈ မၢၵ်ႇဢိုၼ်ႈ မၢၵ်ႇမူင်ႈမူၼ်း မၢၵ်ႇမူင်ႈသၢမ်ပီ မၢၵ်ႇၵေႃးၵပ်း မၢၵ်ႇၵႅမ်ႈၶွင်ႇ မၢၵ်ႇလွင်းၵွင်း မၢၵ်ႇၵဵင် မၢၵ်ႇၽႆး မၢၵ်ႇႁဵင်ၸၢင်ႉ မၢၵ်ႇၽိတ်ႉ မၢၵ်ႇၶိူဝ် မၢၵ်ႇႁဵင်ၶူမ်။ ၵျွင်းယၢပ်ႇဝႆႉလူး မၢၵ်ႇၼွၼ်းၵျွင်းၼေႃႈ။ မၢၵ်ႇၵီႈ မၢၵ်ႇလိၼ်ႉၸၢင်ႉ မၢၵ်ႇဢူဝ်း သႃႇထုၶႃႈ သႃႇထုၶႃႈ။ ၸၢၼ်ႈၶႃႈ ၼပ်ႉၵႂႃႇတင်းသဵင်ႈတင်းမူတ်း မၢၵ်ႇၶႃႈ ၼပ်ႉတင်းသဵင်ႈတင်းမူတ်းၼႆႉ ၶႃႈယွၼ်းသူး တၢႆၵႂႃႇၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈၵိၼ် ၵူႈၸၢတ်ႈၵူႈၸၢတ်ႈၶႃႈ။ မၢၵ်ႇၸၢၼ်ႈၶႃႈ ၼပ်ႉၵႂႃႇတင်းသဵင်ႈတင်းမူတ်းၼႆႉ သႃႇထုၶႃႈ။